ဝၢဝ်း တႃႇမႄႈ ပိၵ်ႉၶိုၼ်းၸႃႉ။ လုၵ်ႉၵႂႃႇႁူင်းႁဵၼ်းမႃး လိူဝ်ငိုၼ်းၵၼ်ၵေႃႈ ၵႃႈႁိုဝ်ၼႃႇ ပေႃႈၶႂ်ႈယွၼ်းၶိုၼ်း။ လုၵ်ႈလိူဝ်မႃး 100 လုၵ်ႈဢႃႈ။ ဢေႈ မၼ်းၼႆႉ ၶေႃႈၶႅၵ်ႇ ၶေႃႈၶႅၵ်ႇမႃးၵၼ်ၼႆဝႃႇ။ ဢေႃႈ ႁိူဝ်ႈ တူဝ်ၼႆႉ ပေႃႈႁိူဝ်ႈ။ ဢၢပ်ႇၼမ်ႉၶႃႈ ယုမ်ႉ။ ဝႃႈႁိုဝ်ပေႃႈ။ မိူဝ်ႈၼႆႉ ဢဝ်ငိုၼ်းမႃးလိူဝ်မႃးပဵၼ် 5 ဝၢတ်ႇၼေႃႈ။ ဢေႃႈ သီႇလၢႆဝႃႈ သီႇလၢႆဢႃႈ ဢဝ်မႃးသိုဝ်ႉၼမ်ႉတီႈလၢၼ်ႉတၢင်းၶဝ်ႈႁိူၼ်းႁဝ်းၼႆႉၵႃႈ မၼ်းပိၵ်ႉ လိူဝ်မႃး 5 ဝၢတ်ႇၼၼ်ႉ။ ၽူႈမႄႈၼႆႉ လဵင်ႉသၢဝ်တဵမ်ၵၢင်ဝၼ်းဢဝ်ဢိူဝ်ႈ။ မီးဢဝ်ဢၢပ်ႇၼမ်ႉမၼ်းၼႃႇ။ ဢိူဝ်ႈ ဢၢပ်ႇၼမ်ႉၵၼ် မိူဝ်ႈၽုၵ်ႈပေႃႈတေဢွၼ်ၵၼ်လႄႈ လွၼ်ႉၼႆႉၵေႃႈ။ ပေႃႈၼႆႉၵေႃႈမႃး ၵၢၼ်ၵဵပ်းငိုၼ်းလိူဝ်မႃး ဝၼ်းလွႆး ဝၼ်းလွႆးၼႆႉ ဝႃႈသိုဝ်ႉၶွင်ၶႂ်ႈလႆႈၼႆႉၼႃႇ ၵဵပ်းၵႂႃႇၶိုၼ်းပႅတ်ႈမူတ်းဝႃႈ။ ၶွင်တီႈၶႂ်ႈသိုဝ်ႉၼႆႉၵေႃႈ ဢမ်ႇလႆႈဢဝ်မႃးလႄႈ။ ငိုၼ်းလူး ပိူၼ်ႈပၼ်ၸႂ်ႉၵေႃႈ ၸႂ်ႉလီလီၵႃႈ ငိုၼ်းၼႆႉ မီးၼႃႈတီႈၸႂ်ႉၵေႃႈ တိုၵ်ႉလိူဝ်မႃးဝႃႈ။ ၸႂ်ႉမူတ်းၵေႃႈ လဵင်ႉတႄႉၵေႃႈ လဵင်ႉသၢဝ်ၸိူင်ႉၼႆၵႃႈ။ ၼမ်ၼႆႉ ဢမ်ႇတွင်ႈယွၼ်းၽႂ်မႃးၼႆႉ ၶႂ်ႈတူတ်ႇလိူတ်ႈတူၺ်းၼႃႇ ႁဝ်းတွင်ႈပဵၼ်ပီႈၼွင်ႉၵၼ်မႃး။ ဢၢပ်ႇၼမ်ႉမႃးၵေႃႈ ဢၢႆႈ မႃးၵႂႃႇ မႃးၵႂႃႇဢၢပ်ႇၼမ်ႉမႃးလူး။ တင်ႈဢဝ်ဢႃႇရူမ်ႇလီၼႆႉ မႃးယႃႉတူဝ်သၢႆႉမႃးထႅင်ႈၼေႃႈ။ ၶၢင်ႈလီ။ ဢူဝ်ႈ ၶွင်ၵဝ်ၼႆႉ ၶဝ်ယွၼ်းၼႃႇၼႆႉ။ ၼႆႉ ၶႂ်ႈလႆႈႁႃႉ။ ပၼ်လူး ၼႆႉ ၶၢင်ႈလီမၼ်းၼႃႇ။ ပေႃႈ တေပႃးၵႂႃႇလႂ်ၼႆဝႃႇ။ တေဢွၼ်သူလႄႇၼႂ်းဝဵင်း သိုဝ်ႉၶွင်။ သိုဝ်ႉၶွင်ဢၢႆႈ ႁႃသိုဝ်ႉၶွင်မႃး။ ဢေႃႈ ၶႃႈဢမ်ႇၵႂႃႇပေႃႈ ၶႃႈဢမ်ႇမီးငိုၼ်းၼႆဝႃႈ။ ဢၼ်ၼႆႉၵေႃႈ ငိူဝ်ႈထႅင်ႈဝႃႈ ပေႃးၸူဝ်ႈၵႂႃႇၵေႃႈ ပေႃႈတေၸၢႆႇမၼ်းၵေႃႈ ငိုၼ်းၼႆႉ မႂ်းတေၶီၸႂ်သင်ဢႃႈ ႁမ်ႉ တွင်းၸႂ်ပေႃႈ။ ဢိူဝ်ႈ ၵမ်းၵႆႉဢူၼ်းပၼ်ႁိုဝ် မႃး ဢူၼ်းပၼ်။ 10,000 ပေႃႈ 10,000 ပေႃႈ မႂ်းပၼ်ၼမ်ပိူၼ်ႈၼႆၼႆႉ။ ႁႃႈ 50,000 ၼႃႇ။ 50 ဝၢတ်ႇဢိူဝ်ႈ။ တူၺ်းလူးၼႆႉ ႁႅင်းၶႃႈလႆႈ 50 ၵူၺ်းလႃႇဢီႈ။ ႁႅင်းၶႃႈပႆႇလႆႈဢေႇပေႃႈ။ ပေႃႈ လႆႈႁႅင်းၶႃႈပႆႇလႆႈၼမ်ၼႆႉ လႆႈၼမ်လိူဝ်ယုမ်ႉၵွၼ်ႇ။ ၵေႃႈပဵၼ်ငိုၼ်းလုၵ်ႈတီႈလုၵ်ႈမႃးၽၢၵ်ႇဝႆႉပၼ်ပေႃႈ တီႈပေႃႈၵဵပ်းဝႆႉပၼ်ၵူႈဝၼ်းၵူႈဝၼ်းၼၼ်ႉၼႃႇ။ ၵေႃႈလႆႈထၢၼ်ႇၼႆႉၼၼ်ႉၼႃႇ။ Yes ၼႃႇ လႆႈသိုဝ်ႉၶွင်ၵၼ်မႃးလႃႈ။ ႁႅင်းပွမ်ႁႂ်ႈၼႆႉ ပေႃႈႁၵ်ႉလုၵ်ႈပဵင်းၵၼ်ၼႃႇ။ ႁိုဝ်ဝႃႈႁၵ်ႉပဵင်းၵၼ်ၼႃႇလုၵ်ႈ ပေႃႈၵေႃႈပၼ်ငိုၼ်းၵႂႃႇပဵင်းၵၼ် တႄႇလုၵ်ႈလိူဝ်မႃးပဵင်းပိူၼ်ႈၵေႃႈ ၸႂ်ႉငိုၼ်းမူတ်းဢႃႈ ၽႂ်ၵေႃႈမေႃလုၵ်ႈ တႄႇၸႂ်ႉႁႂ်ႈမၼ်းလိူဝ်ၵႂႃႇ ဝၼ်းတႃႇမိူဝ်းၼႃႈၼႆႉ လုၵ်ႈလူဝ်ႇလႆႈၽိုၵ်းမႂ်ႇၼႃႇလုၵ်ႈၼႃႇ။